တေႁဵတ်းၸိူင်ႉႁိုဝ်ႁဵတ်း ဢွၼ်တၢင်းသုတ်း ႁုင်ၶဝ်ႈမၼ်းႁႂ်ႈသုၵ်းသေ တၵ်းၵွၼ်ႈသႂ်ႇဢၢင်ႇ ႁႂ်ႈမၼ်း ယဝ်ႉတင်းၼမ်ႉမၼ်းလိူတ်ႇလိူတ်ႇသေ ၸေႃႉၼမ်ႉမၼ်းသႂ်ႇၼိူဝ်မၢၵ်ႇၽိတ်ႉႁဝ်းၸိူင်ႉၼႆ ပုၼ်ႈတႃႇတေၵပ်းမၼ်းပွၵ်ႈၵမ်း လႄႈ ၶူဝ်ႈၼမ်ႉမၼ်းႁွမ်ႁဝ်းဝႆႉထႃႈ ပုၼ်ႈတႃႇတေဢွႆႇၼိူဝ်မၼ်း တင်းၼမ်ႉမၼ်းလိူတ်ႇလိူတ်ႇသေ ပိၵ်ႉၾႆးၼႆႉ ၶူဝ်ႈၵေႃႈလႆႈၶႃႈၼႃႇၼႆႉၼႃႇ။ ယဝ်ႉၵေႃႈ ဝႆႉႁႂ်ႈၼႆ တေႃႇထိုင် ၽူႈၶႅမ်ႉ ၵၼ်တဵမ် တၢမ်လွၵ်ႇၶႅမ်ႉၸိူင်ႉၼႆၵေႃႈလႆႈၼေႃႈၶႃႈ။ လူတ်ႇပႅတ်ႈဢိတ်း ယဝ်ႉႁဝ်းမႃးသွႆးမၢၵ်ႇၽၢဝ်ႇႁဝ်း ပုၼ်ႈတႃႇတေမိပ်ႇသႂ်ႇၼိူဝ်မူသပ်း မူၼႆႉ ပေႃးႁႂ်ႈဝၢၼ် သိုဝ်ႉမႃးသပ်းဢဝ်ၵူၺ်း ဢမ်ႇၼၼ်ၵေႃႈ ဢဝ်မႃးပၼ်ႇၵူၺ်းၵေႃႈလီယူႇၶႃႈၼႃႇ။ မိပ်ႇမၢၵ်ႇၽၢဝ်ႇသႂ်ႇသေ ယဝ်ႉၵေႃႈ ၼူတ်ႈပၼ်ၸိူင်ႉၼႆ ယဝ်ႉၵေႃႈ ဢဝ်ဢၢင်ႇၶဝ်ႈႁဝ်း ဢၼ်ဢုၼ်ႇဢုၼ်ႇ မိူဝ်ႈၵႆႈၼၼ်ႉမႃးသေ ဢဝ်ၼိူဝ်ႉမၼ်းပွႆႇသႂ်ႇ ယဝ်ႉၵေႃႈ ၼူတ်ႈႁႂ်ႈၶဝ်ႈၵၼ် ပေႃးမၼ်းၶဝ်ႈၵၼ်ယဝ်ႉၵေႃႈ သႂ်ႇၵိူဝ် ၽွင်ဝၢၼ် ၽွင်ၼမ်ႉၽၵ်း ၵိူဝ်ဝၢၼ် ၼင်ႇႁိုဝ်မၼ်းတေဢမ်ႇၶႅင် လႄႈ ၽွင်းမိူဝ်ႈႁဝ်းၼူတ်ႈ တေဢမ်ႇၸပ်းမိုဝ်းၼၼ်ႉၵေႃႈ သႂ်ႇဝႃႈၼမ်ႉမၼ်းႁွမ်ဢိတ်းၼိုင်ႈၶႃႈၼႃႇ။ ၼၼ်ႉၵေႃႈ ဢဝ်ၼမ်ႉမၼ်းၼၼ်ႉ တႃးတီႈမိုဝ်းႁဝ်းၸိူင်ႉၼႆ ၼူတ်ႈႁႂ်ႈမၼ်းၶဝ်ႈၵၼ်သေ ၸိမ်းတူၺ်းၶႃႈၼႃႇ။ ပေႃးဝႃႈမၼ်းထုၵ်ႇသူပ်းယဝ်ႉၵေႃႈ ႁဵတ်းပဵၼ်ၵွၼ်ႈပဵၼ်လုင်းၸိူင်ႉၼႆသေ ယဝ်ႉၵေႃႈ သႂ်ႇဝၢၼ်ႇ ပေႃးၵဵၵ်ႉလုင်းယႂ်ႇၵေႃႈ ႁဵတ်းလုင်းယႂ်ႇ ၵဵၵ်ႉလုင်းလဵၵ်ႉၵေႃႈ ႁဵတ်းလုင်းလဵၵ်ႉ ဢၼ်ၵပ်းတႄႉ ႁဝ်းတေဢဝ်ၵေႃႉၶဝ်ၵဵၵ်ႉၶႃႈ တေဢဝ်ယၢင်ႇၵပ်းၵေႃႈ ယႃႇၶႃႈတႄႉ တေဢဝ်ၸိူင်ႉၼႆၵပ်း ၽိတ်းၸႂ် မီးၼင်ပွင်းၶႃႈၼႃႇ မီးၼင်ပွင်းၼႆႉၶိုၵ်ႉ ယဝ်ႉၼမ်ႉမၼ်းႁွမ် တီႈဢၼ်ႁဝ်းတင်ႈမိူဝ်ႈၵႆႈၵေႃႈ ႁဝ်းၵေႃႈမႃးဢွႆႇသႂ်ႇၼိူဝ် ယဝ်ႉမၢၵ်ႇၽိတ်ႉမႃးၽွၵ်ႈ ဢွႆႇသႂ်ႇၼိူဝ်ၸိူင်ႉၼႆ ယဝ်ႉၵေႃႈၵိၼ်ငၢပ်ႈ ငၢပ်ႈၸိူင်ႉၼႆၶႃႈ။ လၢႆးႁဵတ်းမၼ်းၵေႃႈ ငၢႆႈငၢႆႈၵူၺ်းၶႃႈ ၵေႃႈတူၺ်းလၢႆးႁဵတ်းၼႆႉ ဢမ်ႇပူၼ်ႉၼႆ 1 ၼႃးထီးၶႃႈၼႃႇ။ ၸၢမ်းၵႂႃႇႁဵတ်းၵိၼ်တူၺ်းၶႃႈ ၵေႃႈၶဝ်တေမိူၼ်ၵၼ်ၵေႃႈ ဢမ်ႇႁူႉလၢႆးႁဵတ်းမၼ်း ၵေႃႉၼိုင်ႈလႄႈၵေႃႉၼိုင်ႈ။ ပုၼ်ႈတႃႇၶႃႈတႄႉ ဝၢၼ်ပေႇၸႂ် မၼ်းပဵၼ်ႁွႆးမိုဝ်းၶႃႈၵေႃႈ ဢမ်ႇႁူႉ။